มาด้วยกันหรือเปล่าเนี่ย มาด้วยกันหรือเปล่าเนี่ย เอ๊ะ ไม่ได้มาด้วยกันแน่ๆเลย ယၢၵ်ႇဢိုၼ်ႇ ႁႃငိုၼ်းယၢၵ်ႇၶၢၼ်ႈ ႁႃပႃဢမ်ႇလႆႈ ငူမ်ႈႁွႆ ဢမ်ႇလႆႈတူဝ်လွႆ ဢဝ်တူဝ်ၼမ်ႉ။ ႁဝ်းႁူႉၸႂ်ပိူၼ်ႈ ယႃႇပွႆႇငိူၼ်ႈၸႂ်ႁဝ်း။ ႁဝ်းပဵင်းၶႃ ႁႃပဵင်းၶဝ်ႈ ၸဝ်ႈၵဝ်ႇပဵင်းႁူဝ်မႄႈတိၼ်။ ႁဝ်းႁဵတ်းႁဝ်းလႆႈ ႁႂ်ႈဢဝ်ၽႂ်ဢမ်ႇပၼ်ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီဢူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႇ ၵဵဝ်ႇၸႃႇ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ၸိူဝ်းၸႃႉမၼေႃးၵၢမ်ႇမႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး လႆႈၼမ်းပႃးဢဝ် ၽိင်ႈထုင်းတၢင်းႁၢင်ႈလီ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ဢၼ်မီးလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ပိတ်ႉၸေးဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ပဵၼ်သႅင်ၾႆးထွင် ပိူင်ပၼ် လွင်ႈပၢႆးပိင်ႇၺႃႇ တၢင်းႁူႉတၢင်းမေႃ တေႃႇလုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၵူႈမိူဝ်ႈၵူႈဝၼ်း လႆႈၼဵၵ်းတိတ်းတၢမ်း ၸႃႇၵ ၸႅၵ်ႇမႅင်ႇၽႄပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈၼႆၵေႃႈ ၶႅၼ်းတေႃႈ ႁႂ်ႈလႆႈၵုသူဝ်ႇဢၵျူဝ်း ၼမ်ႉတွၼ်း တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇဝႃႈတေႁဵတ်းၼႅတ်ႉ ဢမ်ႇဝႃႈတေႁဵတ်းၼႅတ်ႉ ႁႃၼႅတ်ႉ မိူဝ်ႈပူၼ်ႉမႃး ဢမ်ႇမျၢတ်ႈဢမ်ႇမၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႆၵေႃႈ ၶႅၼ်းတေႃႈ ၵုသူဝ်ႇၽွၼ်းလီ ပႃႇရမီႇ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸဵဝ်းလႆႈမျႃႉလႆႈထွၵ်ႈ မျွၵ်ႉပၼ်ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈမီးတၢင်းယူႇလီ မဝ်ႇၵႃႉတၢင်းၵဵဝ်ႇၸႃး ၶတ်းၸႂ်ၵဵဝ်ႇၸႃး ႁဵတ်းမႃးႁႃၼႅတ်ႉ ႁႂ်ႈမျၢတ်ႈႁႂ်ႈမၢၼ် ၼႃႈၵၢၼ်ၼႃႈႁိူၼ်း ႁႂ်ႈၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈ ႁႂ်ႈမျႃႉႁႂ်ႈထွၵ်ႈ မျွၵ်ႉပၼ်ၵူႈပွၵ်ႈပွၵ်ႈ မျွၵ်ႉပၼ်ၵူႈပၢၼ်ပၢၼ် ၸဵမ်ၸုပ်ႈလုၵ်ႈၸုပ်ႈလၢၼ် ဢၼ်ဝႃႈၼၼ်ႉၵေႃႈ ႁႂ်ႈမီးတၢင်းယူႇလီ ႁႂ်ႈမီးဢုၵ်ႉၸႃႇပိၵ်ႉၸေး လႆႈပဵၼ်ႁဵၼ်းပဵၼ်ယေး လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ လႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈလႆႈပႂ်ႉထႃႈ ႁူပ်ႉထူပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၸၢႆးႁဝ်းၽၢတ်ႇမႃးမီးၵႆလႄႈ ယူႇမိူင်းတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဢူၺ်းၽၢတ်ႇမႃးမီးၵႆယဝ်ႉ လႄႈသၢဝ်ၵေႃႈ ပႆၸွမ်းၵၼ်ယူႇ။ ထုင်ႉတႆးဢွၵ်ႇမီးမႃးၸဵမ်မိူဝ်ႈ ၽူႈၼၢႆးႁဝ်းတႄႇဝႆႉ ၵူဝ်ႁၢႆႉဝၢႆးၵႂႃႇ။ မိူဝ်ႈလမ်းဝူင်းႁဝ်းသွင် ၵေႃႈလၢတ်ႈတေႃႇၵၼ် ဢမ်ႇပၼ်ၽႂ်ငိၼ်း။ ပၢင်လမ်းဝူင်းဝၢႆးၵေႃႈ ၸၢႆးႁဝ်းဢမ်ႇၶႂ်ႈ ဝၢႆးပွၵ်ႈမိူဝ်းယဝ်ႉ။ ယၢမ်းၼႆႉ ယူႇမိူင်းတီႈၵႆၵေႃႈ ၵႂႃႇမီးတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဝႆႉ ယူႇမိူင်းတီႈလႂ်ၵေႃႈ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ ၸၢႆးႁဝ်း ၽၢတ်ႇမႃးမီးၵႆလႄႈ ယူႇမိူင်းတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဝႆႉ ၽၢတ်ႇမႃးမီးၵႆယဝ်ႉ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ မိူဝ်ႈလမ်းဝူင်းႁဝ်းသွင် ၵေႃႈလၢတ်ႈတေႃႇၵၼ် ဢမ်ႇပၼ်ၽႂ်ငိၼ်း။ ပၢင်လမ်းဝူင်းဝၢႆးၵေႃႈ ၸၢႆးႁဝ်းဢမ်ႇၶႂ်ႈ ဝၢႆးပွၵ်ႈမိူဝ်းယဝ်ႉ။ ယၢမ်းၼႆႉ ယူႇမိူင်းတီႈၵႆၵေႃႈ ၵႂႃႇမီးတီႈလႂ်ၵေႃႈ ပီႈၶုၵ်းၸႂ်လႆႈယူႇ။ ၼၢင်းဝႆႉ ယူႇမိူင်းတီႈလႂ်ၵေႃႈ ၵႂႃႇမီးမိူင်းလႂ်ၵေႃႈ ဢမ်ႇၸၢင်ႈလိုမ်းသူ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ပွင်ၸႅင်ႈလႅင်းပၼ် ဢုပ်ႇဢူဝ်းတွင်ႈထၢမ်ထိုင်ပၢင် လႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ်လႆႈဢေႃႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး။ ၼင်ႇႁိုဝ်ႁဝ်းၶႃႈ တေလႆႈၸွႆႈၵၼ်ၶိုင်ပွင် ပိၼ်ႇလၢႆႈ ယုၵ်ႉယွင်ႈ လႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်း ၼင်ႇႁိုဝ် ၸိူဝ်ႉၶိူဝ်းတႆးႁဝ်းၶႃႈ ၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၸႃႉၸိူဝ်းၼႆႉ တေၵိုၵ်းလူၺ်ႈလွင်ႈၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ဢေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၵေႃႈယဝ်ႉ တၢင်းလႅင်းၾဵတ်ႉပုၵ်ႉ တႆးထႆး 198 ၵေႃႈယဝ်ႉၼေႃႈ။ ၸိူဝ်းၸႃႉလႆႈယွၼ်းပဵၼ်တႆးၵေႃႉတႆးသေႇၶဝ်ႈမႃး တႆးၵေႃႉတႆးသေႇ မၼ်းတဵမ်ပိၵ်ႉဢႃႈ။ ပေႃးႁဝ်းၶႃႈ တေဢဝ်ၵေႃႉမႂ်ႇၶဝ်ႈမႃး ၵမ်းၽိုတ်ႉဢဝ်ၵေႃႉၵဝ်ႇဢွၵ်ႇ ၵမ်းပိူၼ်ႈၵေႃႈ တေၸႂ်လဵၵ်ႉၶေႃးၶူမ် မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵၼ်တေႃးတေႃးသေလႄႈ ၵူႈယႂ်ႇယႂ်ႇၼမ်ၼမ် ၼဵၵ်းတိတ်းတၢမ်းဢဝ်ၶႃႈၼေႃႈ။ မိူဝ်ႈလႂ်လႆႈပိုၼ်ၽႄႈပျႃးၼႄပၼ်ယဝ်ႉၼႆၵေႃႈ ႁဝ်းၶႃႈတေလႆႈထွမ်ႇယိၼ်းၸွမ်းၵၼ်သေလႄႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ႁႂ်ႈပီႈၼွင်ႉတႆး မီးသႅင်ၽႆးထွင်ႇပိူင်ပၼ် ပိင်ႇၺႃႇ တၢင်းႁူႉတၢင်းမေႃ ၼင်ႇႁိုဝ် ၵႃႇယ ဝၸီႇ မၼေႃးၵၢမ်ႇ လုၵ်ႈလၢၼ်ပီႈၼွင်ႉတႆး တေလႆႈႁပ်ႉၶၢမ်ႇဢဝ် သိၼ် သမႃႇထိ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈပီႈၼွင်ႉတႆး လႆႈငိူင်ႉဝႄႈ ဢၼ်လႂ်တီႈမၼ်းတေၽိတ်းပိူင်ႈ ႁိူင်းၵိူင်း မၢႆမီႈဝၢၼ်ႈမိူင်း၊ ဢၼ်လႂ်မၼ်းတေႁိူင်းၵိူင်း ၼႂ်းၶေႃႈပိၺ်ႇၸႃႇသီႇလႁႃႈပႃး၊ ဢၼ်လႂ်တၢင်းၵဵဝ်ႇၸႃး ပီႈၼွင်ႉတႆးႁဝ်းၶႃႈၼၼ်ႉ တီႈလႆႈၶုၵ်းၶူၼ်ႉဝူၼ်ႉလႆႈၼၼ်ႉ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်းတႃယေး တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ တေႃႇၵူၼ်းၼႂ်းဝၢၼ်ႈၼႂ်းမိူင်း တေႃႇၸိူဝ်ႉတေႃႇၶိူဝ်း တေႃႇၵူၼ်းၼႂ်းၵမ်ႇၽႃႇလုမ်ႈၾႃႉ ၼႂ်းလူၵ်ႈဢၼ်ၼႆႉၼႆလႄႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလူၺ်ႈၵၼ်လႆႈ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ၽေးၶဵၼ်မေႃငိူင်ႉဝႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉႁဝ်းၶႃႈ မီးတၢင်းၵျိူၵ်ႈတေႃႇၵၼ် မီးတၢင်းႁၵ်ႉပႅင်းတေႃႇၵၼ် ပိၼ်ႇလၢႆႈတၢင်းၵျိူၵ်ႈတၢင်းႁၵ်ႉတၢင်းပႅင်း ပဵၼ်တၢင်းမဵတ်ႉတႃႇ ယူႇလူၺ်ႈၵၼ်ယဝ်ႉ ႁဝ်းတေယူႇလူၺ်ႈၵၼ်လႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ဢေႃႈ။ ၶွပ်ႈၶုၼ်းမုၼ်တၢင်ႇ ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈၼေႃႈ။ ႁူပ်ႉထူပ်းၺႃးၵၼ် ပဵၼ်ဝၼ်းၽိတ်ႉ မိူဝ်ႈၼႆႉပဵၼ်လိူၼ် 11 လွင်ႈ 13 ၶမ်ႈ ပဵၼ်ဝၼ်းၽိတ်ႉၼေႃႈ။ လိူၼ်ၵိၵ်ႉလပ်းၵူပ်ႉ မိူဝ်ႈၽုၵ်ႈတေပဵၼ်လိူၼ်လပ်းၶႃႈ။ ပေႃးပဵၼ်ဝၼ်းၽိတ်ႉၵေႃႈ တၵ်းတေလႆႈဢဝ်သဵင်ၵွင်မွင်းတႆး ပီႈၸေးဢယေးယႂ်ႇ ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ လေႃႇမုၼ်တူၼ်ၸႂ်ပၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးသေလႄႈ ၼမ်ၵႂၢမ်းပုၵ်ႈတီႈၼိုင်ႈၵေႃႈ ၵႂၢမ်းလမ်းဝူင်း တႃႇဝုၼ်ႇပုၼ်ႈၽွၼ်း မၢဝ်ႇသၢဝ်ၵေႃႈယဝ်ႉ ၸိူဝ်းၸႃႉႁဝ်းၶႃႈ ၵျိူၵ်ႈလွင်ႈလမ်းဝူင်း ပၼ်ႇမူၼ်းၸွမ်းၵၼ်ၼႆၵေႃႈ ပဵၼ်ၽိင်ႈထုင်းတၢင်းႁၢင်ႈလီ ဢဝ်ဢဵၼ်ဢဝ်ႁႅင်း တႃႇတီႈတေလႆႈမိုတ်ႈၵိုဝ်းၵၼ် ႁိူၼ်းတႂ်ႈႁိူၼ်းၼိူဝ် ဝၢၼ်ႈတႂ်ႈဝၢၼ်ႈၼိူဝ် ပွၵ်ႉတႂ်ႈပွၵ်ႉၼိူဝ် ၵျွင်းတႂ်ႈၵျွင်းၼိူဝ် ၵႂႃႇမႃးႁႃၵၼ်လႆႈ လႆႈမူၼ်ႈလႆႈပျေႃႇတေႃႇၵၼ်။ ပေႃးၸိူင်ႉၼင်ႇၼၼ်ၵေႃႈ ပဵၼ်ၽိင်ႈထုင်းပၢႆးမွၼ်း ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး ဢမတ တၢင်းတႅမ်ႈတၢင်းႁွင်ႉ ၸိူဝ်ႉၶိူဝ်းတႆးၵေႃႈ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ၵူႈၸပ်းၵူႈပၢၼ် ၽႂ်လႆႈထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ဢၼ်သႃႇယႃႇသိူဝ်းၸႂ်ယူႇတႃႇသေႇၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်တၼင်းလႃႇ ဝၼ်းၸၼ် တီႈ 20 ၼႂ်းလိူၼ်ႁူဝ် တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 11 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႈမိူင်းသေတႃႉၼႆၵေႃႈ ၵွပ်ႈပိူဝ်ႈဝႃႈ လိူၼ် 11 ပဵၼ်လိူၼ်မႃႉၶမ်ႈ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဝ်းၶႃႈမီးပၵ်းပိူင်လႄႈ မီးယိူင်းမၢႆ တႃႇတီႈတေလီသွၼ်တွၼ်းသေၵဝ်ႇ တေၸႃႉႁဵတ်းႁႅၵ်ႈယဝ်ႉ တေလီတေမျၢတ်ႈ တေတူဝ်တေတွၼ်း ပုၼ်ႈၽွၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ ႁူပ်ႉထူပ်းၺႃး ဝၼ်းလီဝၼ်းထုၼ်းယဝ်ႉ ၼင်ႇႁိုဝ်ႁဝ်းၶႃႈတေဢမ်ႇလႆႈ ၶိုၼ်ႈမႃးယုပ်ႈယွမ်း ႁူပ်ႉထူပ်းၽေးၶဵၼ်ဢၼ်ႇတရႄႇ တေတင်ႈၵေႃႇတင်ႈပူၵ်းတင်ႈ ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႇၵၼ်ၼပ်ႉတွၵ်ႇ သွၼ်ႇတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်လု လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ တၵ်းတေလႆႈမီးဝၼ်းလီလႄႈဝၼ်းပႅတ်ႈ တၵ်းတေလႆႈမီးဝၼ်းမျၢတ်ႈလႄႈဝၼ်းမၢၼ်ႇ တႃႇတီႈတေႁႅၵ်ႈလူင်းၼႃႈၵၢၼ်ၵေႃႈယဝ်ႉ။ ပိူၼ်ႈလႄႇၵၼ်သွၼ်ႇတွၵ်ႇၼပ်ႉတွၵ်ႇ ဢမ်ႇမေႃၼပ်ႉ ဢမ်ႇမေႃသွၼ်ႇ ဢမ်ႇမေႃတွၵ်ႇ ၵေႃႉလဵဝ် ပိူၼ်ႈၵေႃႈလႄႇၵၼ် တွင်ႈထၢမ်ထိုင်သြႃႇသမႃး ၽူႈယႂ်ႇၵူၼ်းလူင် ၽူႈၵႄႇၽူႈၵၢင်ႉ ဢုၵထ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ သြႃႇၸဝ်ႈ ဢရိယႃႇသင်ႇၶႃႇၸဝ်ႈ သြႃႇသမႃးၸဝ်ႈ ပိူၼ်ႈတေသွၼ်ႇတွၵ်ႇၼပ်ႉတွၵ်ႇဝႃႈ လိူၼ်မႂ်ႇလၢႆၶမ်းလီ လိူၼ်လွင်ႈလၢႆၶမ်းလီ ပီတင်းပီ တေလႆႈမီးဝၼ်းလီလႄႈဝၼ်းပႅတ်ႈ ၼႂ်းလိူၼ်တင်း 12 ႁူၺ်ႇ။ ပေႃးၸိူင်ႉၼင်ႇၼၼ် လိူၼ် 11 ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်တေၸႃႉႁဵတ်းႁႅၵ်ႈ ၵေႃႇတင်ႈပူၵ်းတင်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ။ ယဝ်ႉ ၵူၼ်းတၼင်းၼူၺ်ႇ တၼင်းလႃႇ တေတႆႈတဵၼ်းတႆႈလွႆး ၵဵဝ်ႇၵဵဝ်ႇပိူဝ်ႉပႅတ်ႈလူး ပေႃႈၸေးလေး တေတႆႈတဵၼ်းၼႂ်းလိူၼ် 11 ၸွင်ႇလႆႈၶႃႈႁိုဝ်။ ယႃႇပေလႆႈၵၢတ်ႈလႆႈၵျႃႉ ၵူဝ်ၵႆႇၽႆးၸပ်းတဵၼ်းတႆႈ လႆႈလီၼႃႇ ပေႃးသၢႆမႁႃႇမဵတ်ႉတႃႇယႂ်ႇလူင် သၢႆၽိူၵ်ႇသၢႆၶၢဝ် သၢႆမႁႃႇမဵတ်ႉတႃႇၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ႁဝ်းၶႃႈဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ၵွပ်ႈပိူဝ်ႈဝႃႈပဵၼ်ဝၼ်းပႅတ်ႈ ႁဝ်းၶႃႈတေၸႃႉႁဵတ်းႁႅၵ်ႈယဝ်ႉ မၼ်းတေဢမ်ႇမျၢတ်ႈတေဢမ်ႇမၢၼ်ႇ ၼႃႈၵၢၼ်ၼႃႈႁိူၼ်း တေဢမ်ႇတူဝ်ႈတွၼ်း ပုၼ်ႈၽွၼ်း ဢၵျူဝ်းၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ တေဢမ်ႇလႆႈမျၢတ်ႈထွၵ်ႈမျွၵ်ႈပၼ်ႁဝ်း။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ပုၵ်ႈၸေႃႇမႃးယဝ်ႉ ၵူဝ်ၵႆႇဝႆႉတီႈၶဵင်ႇၽြႃး။ မိူဝ်ႈၼႆႉ ၵွပ်ႈပိူဝ်ႈႁူပ်ႉထူပ်းဝၼ်းပႅတ်ႈၼေႃႈ တၼင်းလႃႇ ဝၼ်းၸၼ် တီႈ 20 ၼႂ်းလိူၼ်ႁူဝ် တီႈ 10 ပီႈၼွင်ႉတႆးတေၺႃး 11 လွင်ႈ 13 ၶမ်ႈ ဝၼ်းၽိတ်ႉ ပေႉၵူႈၸဵင်ႇၼႃႈမိူင်းသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်း။ မိူဝ်ႈၼႆႉ တၢင်းတီႈဢမ်ႇလီၵေႃႈ တူၵ်းယူႇၼႂ်းသဵၼ်ႈတႃႈသၢႆတၢင်း ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႈမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်ႈ ႁဵတ်းၼမ်ႉဢၼ်ၼမ်ႉလူင် ဢမ်ႇလီၵႂႃႇတႃႈပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင် ယူႇၼႃႈၽၢႆႇတၢင်းဢွၵ်ႇဢေႃႈ ၽၢႆႇဢမ်ႇပေႃး။ မိူဝ်ႈၼႆႉ မၼ်းမူၺ်ႉလွင်ႈပေႃႈၵႃႉထႅင်ႈ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီတေၸႃႉ ႁႅၼ်းၶူဝ်းၵုၼ်ႇ ၵႂႃႇၵႃႉမိူင်းၵႆ ၼွၼ်းဝၼ်းၼွၼ်းလူ ၼွၼ်းဝူင်ႈၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵႆႉလႆႈႁူပ်ႉထူပ်းတၢင်းၶီလိူတ်ႇမႆႈ ၵႆႉလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ၵႂႃႇတီႈတၢင်းၼႃႈ ၵေႃႈပဵၼ်ဢၼ်ယုပ်ႈယွမ်း ပုၼ်ႈၽွၼ်းမင်ႇၵလႃႇ မၼ်းပဵၼ်ပုၼ်ႈၽွၼ်းလီ။ မွင်ၵေႃႉၵႂႃႇၵႃႉမိူင်းၵႆ ၵႂႃႇႁႂ်ႈမေးမႂ်ႇပႅတ်ႈထႅင်ႈ ပွႆႇပလၢင်ႇပဵၼ်ယုၵ်ႉယၵ်ႉယႃႉယႃႉ ပၢႆႈပႅတ်ႈၵႂႃႇတၢင်းၼႃႈ တၢင်းလင်ၵေႃႈႁႂ်ႈငႃႈငႃႈ မေးၵေႃႉလဵဝ်လႆႈလုမ်းလႃး လုၵ်ႈပဵၼ်သီႇပဵၼ်ႁႃႈ ပဵၼ်ၵဝ်ႈပဵၼ် 10 ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းလႂ် တၢင်းတီႈဢမ်ႇလီ တူၵ်းသဵၼ်ႈတၢင်းၵေႃႈယဝ်ႉ မၼ်းမူၺ်ႉလွင်ႈပွၵ်ႈၵႃႉၵေႃႈယဝ်ႉ ပိူၼ်ႈလႄႇၵၼ်ၵႂႃႇၵႃႉမိူင်းၵႆ မၢင်ၵေႃႉၵႂႃႇႁူပ်ႉထူပ်းၽေးၶဵၼ်ဢၼ်ႇတရႄႇ မၢင်ၵေႃႉၵႂႃႇႁႃလၢႆပႅတ်ႈ ၼႂ်းၵႄႈၵၢင်ႁူၺ်ႈလွႆပႃႇထိူၼ်ႇ မၢင်ၵေႃႉၵေႃႈၵႂႃႇၺႃးပိူၼ်ႈဢဝ်သိူင်ႇဢဝ်သိမ်းဝႆႉ ၼႂ်းဝၢၼ်ႈၼႂ်းၼႃး မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵူၼ်းႁဝ်းမၼ်းမီးၵျိူၵ်ႈလႆႈ မၼ်းမီးႁၵ်ႉလႆႈ မီးမႅတ်ႉတႃႇလႆႈ ဢလူဝ်း ၵမ်းၼၼ်ႉ ပေႃးထိုင်ၽွင်းယၢမ်းဢိမ်ႇဢႃႈ ၵမ်းၼၼ်ႉ တၢင်းၸၢၼ်မၼ်းၵေႃႈၸွမ်းမႃးထႅင်ႈ။ ၵူၼ်းႁဝ်း မိူဝ်ႈမၼ်းတိုၵ်ႉဢၢႆႁွမ် တိုၵ်ႉႁၼ်တၢင်းလဝ်း တိုၵ်ႉႁၼ်တၢင်းလီ တိုၵ်ႉႁၼ်တၢင်းႁၢင်ႈလီ ဢၢႆႁွမ်မုၼ်ၽွင်သၼပ်ႉၶႃး မၼ်းတိုၵ်ႉႁွမ်ႁူၺ်ႈႁူၺ်ႈယူႇတႄႉ မၼ်းၵေႃႈၵျိူၵ်ႈၵၼ်ဢေႃႈ။ ၵူၺ်းၼႃႇဝႃႈ ၵူၼ်းႁဝ်းယူႇၸွမ်းၵၼ်မႃး 10 ပီ 20 ပီ 30 ပီမႃးယဝ်ႉ ၽွၼ်းလီပေႃးဢမ်ႇလႆႈႁဵတ်းဢၢင်ႈသၢင်ႈပွင်ၸွမ်းၵၼ် ၵမ်းၵေႃႈၸၢၼ်ၵၼ် ၵမ်းၵေႃႈဢိမ်ႇၵၼ် ယၢမ်ႈၼွၼ်းၽႃၵွပ်ႇလဵဝ်ၵၼ် ၵႂႃႇၼွၼ်းတၢင်းၼွၵ်ႈလႃႈ ႁဝ်းတေၼွၼ်းတၢင်းၼႂ်း ၼွၼ်းတၢင်းၼႂ်းၼႆလႃႈ ႁဝ်းတေၵႂႃႇၼွၼ်းတၢင်းၼွၵ်ႈ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ပေႃးပိူၼ်ႈမီးတၢင်းမႅတ်ႉတႃႇတြႃးယူႇလူၺ်ႈၵၼ်တႄႉ ဢမ်ႇဝႃႈတိုၵ်ႉၼုမ်ႇတိုၵ်ႉထဝ်ႈၵေႃႈယဝ်ႉ ပိူၼ်ႈၵေႃႈမီးတၢင်းမႅတ်ႉတႃႇယူႇလူၺ်ႈၵၼ်လႆႈၼႃႇ။ တေႃႇပေႃးလႆႈပဵၼ် ၶိင်းသထေး ၼၢႆးသထေး ၽူဝ်မေးၵေႃႈ ပိူၼ်ႈပေႃးလႆႈပဵၼ်ပေႃႈၶမ်းမႄႈၸၢင်ႉ လူင်းဢလၢင်း လွင်ႈလႂ်ၵေႃႈ ပိူၼ်ႈမီးဢမျၢတ်ႈၼမ်ႉတွၼ်း ပုၼ်ႈၽွၼ်းလုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်းၼၼ်ႉၼေႃႈ။ ၸိူဝ်းၸႃႉပိူၼ်ႈမီးပၵ်းပိူင် လွင်ႈၵျၢင်ႉလီၵမ်လီ သွၼ်တွၵ်ႇၼပ်ႉတွၵ်ႇ လိူၼ်မႂ်ႇလိူၼ်လွင်ႈ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ၵူၼ်းၸၢႆး ဢမ်ႇလီဢွၵ်ႇၵႂႃႇၵႃႉမိူင်းၵႆၶႃႈ။ ၶွၼ်ၽႂ်ပၢႆႈႁွင်ႉၶွၼ် ၶွၼ်ၵေႃႈပႆမႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႈ မိူၼ်ၼင်ႇဢလၢင်းလွင်ႈလႂ်လူင်းၵႂႃႇ မိူၼ်ၼင်ႇဢဝ်ထိုမ်ႈပႅတ်ႈလၢႆ ပဵၼ်ၼင်ႇၼႆၶႃႈ။ ပႅၵ်ႉသမ်ႉဝႃႈ ႁူပ်ႉထူပ်းၺႃး တၢင်းႁိူင်းပိူင်းသႂ် ၽႃႉတီႈသႅင်ၶီႈတူၵ်းသႂ် ၼင်ႇၽၢတ်ႇ 63 ၶမ်ႈ ပဵၵ်ႉဢူႈၸဵင်ႇၼႃႈမိူင်း ၽူႈမီးပလေႃးယၢမ်း ဝၼ်းတဵမ်ဝၼ်းလူၼ်ႉသေတႃႉၼႆၵေႃႈ ၶမ်ႈၼၼ်ႉ ဢမ်ႇပေႉလုၵ်ႈဝၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၵဵင်းမႆႇၶႃႈ ၵႂၢင်ႈယႂ်ႇတၢၼ်ႇလႂ်တႃႇ တီႈတေလႆႈၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၼေႃႈ။ ၵျွင်းတီႈၼၼ်ႈတီႈၼႆႈဝႃႈ လႄႇၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈဝႃႈ ၸွမ်းၵၢတ်ႇတီႈၼၼ်ႈတီႈၼႆႈဝႃႈ သႅင်ႇၶၢႆၶူဝ်းလူႇတီႈၼၼ်ႈတီႈၼႆႈဝႃႈ တီႈၶႃႈႁဝ်းဢမ်ႇလႆႈလၢတ်ႈထိုင် ၸႃႉၸိူဝ်းၼႆႉ ၵမ်းၵမ်းၵေႃႈ ၵိၼ်ၵိၼ်လႃႇလႃႇ ထႃႈႁင်းပိူၼ်ႈ ၸႃႉၸိူဝ်းၼႆႉ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ် ပေႃးပဵၼ်တီႈၵျွင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင်း ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် မီးႁႂ်ႈလိူၵ်ႈ မီးႁႂ်ႈယူၺ်း မီးႁႂ်ႈတူၺ်း ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈၼေႃႈ။ တေပဵၼ်ၸဝ်ႈတႃႇၼလႆႈၵႃႈႁိုဝ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီႇသူၽၼ်း ၸမ်ၵၼ်တင်းသႅင်ႇၼွင်ႉၼၢင်းၶဵမ်ၶမ်း တီႈပိူၼ်ႈၶၢႆၶူဝ်းတႆး ယဵပ်ႉၶူဝ်းတႆး မႃးလႆးသမုၼ်ၽႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်းၶႃႈဢေႃႈ မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႈၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႈၸေႃႇတီႈမႂ်ႇၶႃႈၼႃႈ။ တီႈၵဝ်ႇဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်ယဝ်ႉ။ တီႈမႂ်ႇၵေႃႈ ၵႂႃႇတီႈသႅင်ႇလၢၼ်ႉသီတႃႇၽွၼ်း ၶွင်မႄႈတိမ်ႇၶႃႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် လူင်းလွႆဢိၼ်းထၼူၼ်းမႃး မႃးၺႃးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ဢွၼ်တၢင်းသုတ်း ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶႂၢင်ပဝ်ႇ ယူႇတီႈၼႃႈၵျွင်းဝတ်ႉၶႂၢင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ သႅင်ႇလၢၼ်ႉသီတႃႇၽွၼ်း ပုၵ်ႈၸေႃႇၶွင်တႄႉတႄႉ တီႈၼၼ်ႈၶႃႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလီ ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ယွၼ်းသပ်းလႅင်းၼႄပၼ်ၶႃႈ။ ၸိူဝ်းၸႃႉတွင်ႈထၢမ်တုၵ်းယွၼ်းမႃး ၵူႈမိူဝ်ႈၵူႈဝၼ်း ပေႃႈၸေးလေး တေပူၵ်းႁိူၼ်းမႂ်ႇဢေႃႈ။ မိူဝ်ႈဝႃးမိူဝ်ႈသိုၼ်းၵေႃႈ လၢတ်ႈၼႄဝၼ်းတေၶိုၼ်ႈႁိူၼ်းမႂ်ႇယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းမိူဝ်ႈၼႆႉၵေႃႈ တေသပ်းလႅင်းၼႄပၼ် ၸိူဝ်းၸႃႉ တေတီႈၸႃႉပူၵ်းၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ၼႂ်းၽွင်းယၢမ်းလိူၼ် 12 ပဵၼ်လိူၼ်ႁူၺ်သုင်သုတ်း ၶွင်ပီႈၼွင်ႉတႆးႁဝ်းၶႃႈ။ တေၸႃႉပူၵ်းလႆႈ ၵျႃႇသပတေး ဝၼ်းၽတ်း တီႈ 23 လိူၼ် 12 မႂ်ႇၶိုၼ်ႈ 2 ၶမ်ႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 26 လိူၼ် 12 မႂ်ႇၶိုၼ်ႈ 5 ၶမ်ႈ၊ ၵျႃႇသပတေး ဝၼ်းၽတ်း တီႈ 30 လိူၼ် 12 မႂ်ႇၶိုၼ်ႈ 9 ၶမ်ႈ၊ သွၵ်ႉၵျႃႇ ဝၼ်းသုၵ်း တီႈ 31 လိူၼ် 12 မႂ်ႇၶိုၼ်ႈ 10 ၶမ်ႈ၊ ၸၼေႇ ဝၼ်းသဝ် တီႈ 1 ၼႂ်းလိူၼ်ႁူၺ်တီႈ 11 ၼေႃႈ တေၺႃး လိူၼ် 12 မႂ်ႇၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ပုတ်ႉတႁူး ဝၼ်းပုတ်ႉ တီႈ 5 ၼႂ်းလိူၼ်ႁူၺ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး ပဵၼ်လိူၼ် 12 မႂ်ႇၶိုၼ်ႈ 15 ၶမ်ႈ လိူၼ် 12 မူၼ်း ၼႂ်းပီသႃႇသၼႃႇ 2568 ဝႃႇၼႆႉၶႃႈ။ ဝၼ်းၼၼ်ႉ တေၸႃႉပူၵ်း တေၸႃႉၶိုၼ်ႈ ဢလူဝ်း ၶႅမ်ႉၼႃႇ ၵူၺ်းၼႃႇဝႃႈ ယႃႇပေလႆႈတႄႇၼႃႈႁိူၼ်းၶႃႈၼႃႈ။ ဝၼ်းသိၼ်ဝၼ်းၽြႃး ဢမ်ႇပဵၼ်ပုၼ်ႈၽွၼ်းလီ တေႃႇတၢင်းယိင်းလႄႈၸၢႆး။ ဢမ်ႇဝႃႈပဵၼ်မၢဝ်ႇပဵၼ်သၢဝ် ပဵၼ်ႁၢင်ႉပဵၼ်မၢႆႇၵေႃႈယဝ်ႉ ဢမ်ႇလီတေၸႃႉတႄႇၼႃႈႁိူၼ်း ႁူပ်ႉထူပ်းၺႃး ဝၼ်းသိၼ်ဝၼ်းၽြႃး။ ပေႃးဢဝ်ၸွမ်းတၼ်ႇႁႃႇၵိလေႇသႃႇ ၶႂ်ႈပဵၼ်လႆႈ မၼ်းႁႆႈၵႂႃႇၵူႈမဵဝ်း တၢပ်ႈၵႂႃႇၵူႈပိူင်ၼၼ်ႉၵေႃႈ ၵမ်းလိုၼ်းသုတ်း တၢင်းၶၢၼ်ၸႂ်ပၢၼ်ၵူၼ်းၵေႃႈ တေလႆႈမႃးထိုင်တူဝ်ႁဝ်း။ မွင်ၵေႃႉ ၸပ်းယေႃးၵႃႇၼႃႇ ၶၢၼ်ၸႂ်ပၢၼ်ၵူၼ်း ၵၼ်တေႃႇတေႃႇလႃႈ တေတၢႆၵေႃႈဢမ်ႇတၢႆ တေႁၢႆၵေႃႈဢမ်ႇႁၢႆ။ မွင်ၵေႃႉၵေႃႈ လုၵ်ႉတူတၼ် ဝႃႈယၢၵ်ႈဝႃႈယၢပ်ႇ ဢလူဝ်းလူဝ်းလူဝ်း မိူင်းၵူၼ်းၼႆႉ မၢၵ်ႇႁူဝ်ၸႂ်ၼႆႉ မႆႈတင်းၶမ်ႈတင်းၼႂ်ၼၼ်ႉၼေႃႈ။ ၸႂ်ၼႆႉ ပေႃးဢမ်ႇလႆႈတဵတ်ႈႁဵၼ်းႁေပွၵ်ႈ မၼ်းပဵၼ်ၼင်ႇၼႆၶႃႈ။ ၶိူဝ်းတႆးႁဝ်း ပိူၼ်ႈထိုင်ဢမ်ႇလႄႇၵၼ် ၼႂ်းဝၼ်းသိၼ်ဝၼ်းၽြႃး။ ဢမ်ႇၸႂ်ႈၶေႃႈႁၢမ်ႈသေၶႃႈ။ ၽႂ်လႂ်မီးပၵ်းပိူင်လႆႈယိူင်းမၢႆဝႃႈ ပၢၼ်ၵူၼ်း ဢေႃႈ ၵဝ်ၶႂ်ႈၵိၼ်လိူင်ႇလူႇလိူင်ႇၼုင်ႈလိူင်ႇၼေႃႈ၊ ယၢမ်းၵိၼ်ႁႂ်ႈလႆႈၵိၼ် ယၢမ်းၼုင်ႈႁႂ်ႈလႆႈၼုင်ႈ ယၢမ်းၼွၼ်းႁႂ်ႈလႆႈၼွၼ်းၼေႃႈ၊ ယၢမ်းယူႇၵၢၼ်ယူႇၵျွင်း ယူႇၵၢၼ်ယူႇၵျွင်း ယၢမ်းပွင်လွၵ်းၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇ ပၢၼ်ၵူၼ်းၼင်ႇႁိုဝ် ၵဝ်တေလႆႈႁဵတ်းဢၢင်ႈသၢင်ႈပွင် မိူၼ်ၼင်ႇပိူၼ်ႈ။ ပိူၼ်ႈၵေႃႈမီးပၵ်းလႄႈ မီးပိူင် မီးယိူင်းမၢႆဢေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵူၼ်းၸရိူဝ်ႇၸရႃႇ ဢမ်ႇႁႂ်ႈၵႂႃႇၵႃႈဝႃႈၵႃႈပဵၼ် ႁဵတ်းၵႃႈဝႃႈၵႃႈပဵၼ် ဢၼ်ၼၼ်ႉၵေႃႈ မၼ်းပဵၼ်ဝူတ်ႈၽႂ်လႄႈၵၢမ်ႇမၼ်း ပဵၼ်ၼင်ႇၼႆၶႃႈ။ ပီႈၼွင်ႉႁဝ်းၶႃႈ ဢမ်ႇလႆႈဝႃႈႁင်းၽႂ်လႂ် ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းဢေႃႈ ပေႃႈလဵင်ႉမႄႈလဵင်ႉ ၸိူဝ်းၸႃႉႁဵတ်းတေႃႇၵေႃႇမၢၼ်ႈ လုၵ်ႈလၢၼ်ဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇ တူဝ်တွၼ်းပုၼ်ႈၽွၼ်း ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႆႈပၢတ်ႇလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ တင်းၽူဝ်တင်းမေး ၼႃႈႁိူၼ်းတႃယေး လႆႈၵူမ်ႈၵွမ်းၼွမ်းဝႆႈ လႆႈၵူဝ်ယမ် လႆႈၼပ်ႉယမ် လႆႈယုမ်ႇယမ် ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႆႈပၢတ်ႇလႆႈၵေႃႈ ၵုင်ႇၵုၼ်းမုၼ်ငဝ်း လႆႈမျႃႉလႆႈထွၵ်ႇ မျွၵ်ႈပၼ်ၸုၵ်းလၢပ်ႈၵေႃႈ မီးတင်းၼမ်၊ မျွၵ်ႈပၼ်တၢင်းၵျၢင်ႉတၢင်းၵမ် လႆႈႁၼ်တၢင်းႁိူင်းပိူင်းသႂ် ပတိပတ်ႉတိ ပူႇၸေႃႇပေႃႇမႃး ၼႂ်းၵႄႈၵၢင် တင်းၽူဝ်တင်းမေး။ ဢလူဝ်း ၽူဝ်မေး ဢမ်ႇလႆႈပေႉၵိၼ်ၵၼ် ဢမ်ႇလႆႈသိူင်ႇသိမ်းၵိၼ်တေႃႇၵၼ် ဢမ်ႇလႆႈၽရုပ်ႉပေႃႉႁႅမ်ငႅၼ်းတေႃႇၵၼ်။ ၽူဝ်လႆႈၵိၼ် မေးလႆႈၼုင်ႈ၊ ၽူဝ်လႆႈၼုင်ႈ မေးလႆႈၵိၼ်၊ ၽူဝ်မီးတီႈလိၼ် မေးမီးတီႈႁိူၼ်းတီႈယေး၊ ၽူဝ်မေးယူႇလူၺ်ႈၵၼ်လႆႈ တင်းမႆႈၼႂ်းၼႃႈႁိူၼ်းတႃယေး ဢမ်ႇမီး။ ၸေႇတၼႃႇပဵၼ်ၼင်ႇၼႆၶႃႈ။ တေလႆႈလွမ်မူၼ်ႈတူၼ်ႈၸႂ်ပၼ်လႄႈ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ် ႁေႃးပၼ် ၵူႈမိူဝ်ႈၵူႈဝၼ်းၼႆႉၼေႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ဢေႃႈ ပူႇၸေႃႇလႆႈတီႈ ၼႃႈၵျွင်းဝတ်ႉၵမ်ႇၵေႃႇ တီႈႁိူၼ်းသီသဝႆ ပူႇၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ၵႂႃႇတီႈႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပူႇၸေႃႇလႆႈတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းဢေႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်း မႄႈတႅင် ၵႂႃႇပူႇၸေႃႇတီႈမႄႈတႅင်ၶႃႈ။ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပူႇၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ် ၶိူင်ႈၸႂ်ႉၾႆး ပူႇၸေႃႇတီႈၼၼ်ႈၶႃႈၼေႃႈ။ မိူၼ်ၼင်ႇၸိူဝ်းၸႃႉတွင်ႈထၢမ် ပီမႃႉၶႃႈ မီးပီႁင်လၢႆလၢႆ ပေႃႈၸေးလေး ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ၵွပ်ႈပိူဝ်ႈမိူဝ်ႈၽုၵ်ႈ တေပဵၼ်လိူၼ် 11 လပ်းယဝ်ႉၼေႃႈ တေလႆႈတႆႈပႅတ်ႈၵၼ် ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆၵဵဝ်ႇၵဵဝ်ႇပိူဝ်ႈပႅတ်ႈၵၼ်ၶႃႈ။ မိူဝ်ႈၽုၵ်ႈၼႆႉ ဢင်ႇၵႃႇတီႈ 21 လိူၼ် 11 လွင်ႈ 14 ၶမ်ႈ လိူၼ် 11 လပ်း ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ။ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ၵူဝ်းၵႆႇၾႆးၸပ်းတဵၼ်းတႆႈ ၵၢင်ၼႂ်လႆႈ ၵၢင်ၶမ်းလီၶႃႈ။ ပူႇၸေႃႇၵူဝ်းၵႆႇတႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇသေလႄႈ ပေႃးပဵၼ်ဝၼ်း ၵျႃႇသပ ပေႃးပဵၼ်ဝၼ်း ပုတ်ႉတႁူးၶႃႈၼေႃႈ။ ပေႃးပဵၼ်ဝၼ်းပုတ်ႉတႁူး ဝၼ်းပုတ်ႉတီႈ 22 ၼၼ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လွၵ်းၵၼ်လႆႈ ဢမ်ႇလဵဝ်တႆးၵေႃႉတႆးသေ ၵူၼ်းႁိမ်းႁွမ်းႁိူၼ်း ဢမ်ႇလီဢဝ်မႃးပွင်လေႃး ၵွပ်ႈပိူဝ်ႈဝႃႈ ၼႃႈႁိူၼ်းၽႂ်ၼႃႈႁိူၼ်းမၼ်း ပွင်လေႃးၵၼ်လႆႈ။ ဝၼ်းၼၼ်ႉ ဢဝ်တဵၼ်းထႅင်ႈၸုမ်ႈမႂ်ႇ ဢဝ်လႅမ်ႈၸေးၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၼေႃႈ။ ပေႃးၸိူင်ႉၼင်ႇၼၼ် ပီမႃႉၶၢမ်ႇ တီႈၼွင်ထႃႉမႆႈၸႂ်ၸွမ်းၼႃႇၵေႃႈ ၵေႃႉၵိူတ်ႇပီမူ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ၸႃႉၸိူဝ်းၼႆႉ ပဵၼ်ၽူႈမီးၼၢမ်ႇၵၢမ်ႇ ၶဵဝ်ႈၸႃႇတႃႇ ဝႃႇသၼႃႇ ဢူၼ်ပိူဝ်ႉ မွင်ၵေႃႉ ပေႃးလႆႈသုမ်းဢေႃႈၶႃႈ သုမ်းငိုၼ်းသုမ်းၶမ်းၵၼ်ၼေႃႈ လၢတ်ႈယူႇတႃႇသေႇ။ ၵူၺ်းၼႃႇၵေႃႈ ဢမ်ႇႁူႉၼေႃႈ ဝူတ်ႈၽႂ်ၵၢမ်ႇမၼ်း ၼင်ႇတီႈလၢတ်ႈပၼ်ယူႇတႃႇသေႇၶႃႈ။ မွင်ပေႃးလၢတ်ႈပၼ် မီးငိုၼ်းပေႃးၸေးလေး ပေႃးလႆႈသုမ်းယဝ်ႉ ၸွင်ႇၵေႃႈလႆႈၶုၵ်းၶူၼ်ႉဝူၼ်ႉ ၸွင်ႇၵေႃႈလႆႈၶုၵ်းၶလႆႈၸႂ်ထိုင်တေႃႇၵၼ် တေမီးၼင်ႇႁိုဝ်ၶႃႈ ပေႃးၸေးလေးၼၼ်ႉၼေႃႈ။ ဢၼ်ၼႆႉ ႁဝ်းၶႃႈဢမ်ႇယွၼ်းဢဝ်မႃးပိုတ်ႇၽုၺ်ႇပၼ်ၵူၺ်း ဢေးလူးၶႃႈ။ လႆႈလုလႆႈသုမ်း မွင်ၵေႃႉလႆႈသုမ်းၽူဝ် မွင်ၵေႃႉလႆႈသုမ်းမေး မွင်ၵေႃႉလႆႈသုမ်းပီႈၸေး မွင်ၵေႃႉၼႃႈႁိူၼ်းတႃယေးတႅၵ်ႇယၢႆႈ ၸႃႉၸိူဝ်းၼႆႉ ၵွပ်ႈပိူဝ်ႈထိုင်ၽွင်းယၢမ်းၵၢမ်ႇၸႃႇတႃႇ ဝႃႇသၼႃႇ ဢူၼ်ပိူဝ်ႉလူး ဢမ်ႇလူလွမ် ဢမ်ႇလုမ်းလႃး ဢမ်ႇၵျိူဝ်းၸႃး တႃႇတီႈတေမူၼ်ႉမႄး ဢမ်ႇႁူႉၸၵ်းၶျေႃႉယွမ်းတေႃႇၵၼ်လူး။ ၵေႃႉၼိုင်ႈၵေႃႈပဵၼ်ၾႆး ၵေႃႉၼိုင်ႈၵေႃႈပဵၼ်ၼမ်ႉမၼ်း ၸိူဝ်းၼႆႉလူး။ မၼ်းၵေႃႈတေသေႃႇသူၼ်းႁႂ်ႈမၼ်းလုၵ်ႉၵႂႃႇတီႈ ၵေႃႉၼိုင်ႈၸပ်းၾႆး ၵေႃႉၼိုင်ႈသေႇၽိုၼ်းယူႇတိၵ်းတိၵ်း မၼ်းပဵၼ်ၼင်ႇၼႆၶႃႈ။ ၼႃႈႁိူၼ်းတႃယေးၵေႃႈ တႅၵ်ႇယၢႆႈယုင်ႈယၢႆႈ ထိုင်တၢင်းလူႉတၢင်းသုမ်း မွင်ၵေႃႉၵေႃႈ ငိုၼ်းၶမ်းၺႃးပိူၼ်ႈလႅၼ်ၵႂႃႇ ၸႃႉၸိူဝ်းၼႆႉ။ ပေႃးၸိူင်ႉၼင်ႇၼၼ် လိူၼ်လပ်းၼႆႉ ပိူၼ်ႈလႄႇၵၼ်လွႆး ၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၼႆႉၵေႃႈ ၼင်ႇႁိုဝ်ႁဝ်းယူႇၵေႃႉလဵဝ်ၵေႃႈ တေမီးတၢင်းၶျၢမ်းသႃႇ ယိင်းယူႇလူၺ်ႈၸၢႆး ၸၢႆးယူႇလူၺ်ႈယိင်း ပဵၼ်ၽူဝ်မေးတေႃႇၵၼ် မီးလုၵ်ႈမီးလၢင်း ၼင်ႇႁိုဝ်ႁဝ်းတေမေႃဢုပ်ႉပိူင်ႇတူဝ်ႁဝ်း လုၵ်ႈလၢင်းႁဝ်း ယူႇလူၺ်ႈၵၼ်လႆႈ ၸႃႉၸိူဝ်းၼႆႉ လိူၼ်လပ်းပိူၼ်ႈၵေႃႈ လႄႇၵၼ်ၶတ်းသီသုၵ်ႈသူၺ်ႇလၢင်ႉ ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇႁဝ်း တေဢမ်ႇဝဝ်းတေဢမ်ႇမွင် တူၵ်းထွင်ယူႇၼႂ်းသၽႃႇဝ ဢယွႆႇဢႃႇယုဢသၢၵ်ႈ ၵႃႈႁိုဝ်သေတႃႉၼႆၵေႃႈ ၼင်ႇႁိုဝ်ႁဝ်းတေယူႇလူၺ်ႈၵၼ်လႆႈ ၼၼ်ႉယဝ်ႉ။ ပၢႆဢမ်ႇပေႃးဢၢင်ႇၵႃႇလႄႈ ၸၼေႇၼႃႇ ဝၼ်းသဝ်လႄႈဝၼ်းဢၢင်ႇၵႃႇ ဝၼ်းၵၢၼ်းၵေႃႈ သတိပႃး လွင်ႈၽေးၶိူင်ႈၸၢၵ်ႈ မိူဝ်ႈၽုၵ်ႈၼႆႉ ဢၢင်ႇၵႃႇတီႈ 21 ႁႂ်ႈလႆႈတႆႈပႅတ်ႈၵၼ်ၵေႃႉၸုမ်ႇၸုမ်ႇၶႃႈ။ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉ တူၺ်းငဝ်းပႃး ၵၢင်ၼႂ်လႆႈ ၵၢင်ၶမ်ႈလီၶႃႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင် ပုၵ်ႈၸေႃႇၵူဝ်းၵႆႇလႆႈ တီႈဢၼ်ၼႆႉၶႃႈ ၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပဝ်ႈၼေႃႈ ၵႂၢင်ႈယႂ်ႇတၢၼ်ႇၼႂ်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပဝ်ႈ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ ပေႃႈၸရေးၶႃႈ။ ဢေႃႈ ဝႃႈႁိုဝ်ၶႃႈဢေႃႈ။ ၶႃႈ ၶႃႈၶဝ်ပဵၼ်လုၵ်ႈဝၼ်းသွၵ်ႉယႃႇၶႃႈဢေႃႈ။ ဢေႃႈ ၶႂ်ႈၽုၵ်ႇဢဝ်မၢၵ်ႇဢဝ်တူၼ်ႈၼႆႉ ၽုၵ်ႇၼႂ်းဝၼ်းလႂ်လီၶႃႈ။ ဢဝ်လုၵ်ႈဢဝ်ႁူၺ်ႇၼႆႉၵေႃႈ ဝႃႈႁိုဝ်လုၵ်ႈ။ ဢဝ်လုၵ်ႈဢဝ်ႁူၺ်ႇၶႃႈဢေႃႈ။ ဝၼ်းသွၵ်ႉယႃႇ ဝၼ်းသုၵ်းတီႈ 24 ၶႅမ်ႉၼႃႇလုၵ်ႈ။ ဢေႃႈ ဝၼ်းသွၵ်ႉယႃႇ ၶႃႈ ဝၼ်းသုၵ်းတီႈ 24 လၢတ်ႈၸဝ်ႈတီႈၸဝ်ႈတၢင်းပႃး တႆႈတဵၼ်းႁွမ်ၸဝ်ႈၶုၼ်သိၵျႃး ၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ၼၼ်ႉၼႃႇ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းလွႆသၵဵတ်းၼႆႉၶႃႈဢေႃႈ။ ၸႃႇတိမိူင်းလႂ်လႃႇၼႆႉ။ ၸႃႇတိမိူင်းသီႇပေႃႉ ၼမ်ႉလၼ်ႈၶႃႈဢေႃႈ။ ဢလူဝ်း လူဝ်း လူဝ်း မႃးၵႆထူၼ်ႈၼေႃႈလုၵ်ႈၼေႃႈ။ ဢေႃႈၶႃႈ မႃးၵႆၶႃႈဢေႃႈ။ ၵေႃႈပုၵ်ႈၸေႃႇတဵၼ်းတီႈလႂ်လႃႇ ပီႈၼွင်ႉလွႆသၵဵတ်း။ ၵေႃႈပုၵ်ႈၸေႃႇတီႈဝတ်ႉၽြႃးသိင်ၶႃႈဢေႃႈ။ ဝတ်ႉၽြႃးသိင်ၼႆႉႁႃႉၼေႃႈ။ ဢေႃႈ။ ဢေႃႈၶႃႈ ဢေႃႈၶႃႈ ယူႇလီၵိၼ်ဝၢၼ် ႁဵတ်းတေႃႇၵေႃႇမၢၼ်ႇၶိုၼ်ႈယႂ်ႇတူဝ်းတွၼ်းၼႃႇလုၵ်ႈ။ ဢေႃႈၶႃႈ။ မႂ်ႇသုင် ယိၼ်းလီလုၵ်ႈ။ ဢေႃႈၶႃႈ ယိၼ်းလီၶႃႈ မႂ်ႇသုင်ၶႃႈ ပီႈၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပီၼႆႉၶႃႈ တေၵႂႃႇလူႇ ယၢင်ႇၸွမ်းတီႈပွႆးသင်ႇၵၢၼ်း ပေႃႈၸရေးၶဝ်ဢေႃႈ။ လိူၼ်တီႈ 1 တီႈ 2 ၸင်ႇၵွႆႈလူႇၶႃႈလႄႈ ပိူၼ်ႈတေႁဵတ်းလိူၼ်တီႈ 3 ပီတေမႃးၼႆၶႃႈၼေႃႈ။ ဢေႃႈ ပီၼႆႉ ပေႃႈမႃးႁပ်ႉၵႃႈ။ ႁပ်ႉၶႃႈဢေႃႈ ပိၼ်ႇလၢႆးသင်ႇၵၢၼ်းပုၼ်ႉၼႃႇ တႄႇလိူၼ်ႁူၺ်ႇတီႈ 1 တီႈ 2 ၵႂႃႇဢေႃႈ။ ဢေႃႈ ၵေႃႈ ယူႇတၢင်းလႂ်ၶႃႈလႃႇ။ လိူၼ်ပီၼႃႈပုၼ်ႉၵႃႈၶႃႈ။ ၸႂ်ႈယဝ်ႉ ၸႂ်ႈယဝ်ႉၶႃႈ ပီတေမႃးၼႆႉၶႃႈဢေႃႈၼေႃႈ။ ဢေႃႈၶႃႈ ၶႃႈ ပွင်ႇဝႃႈ တေလိူၼ် 12 တေထိုင်ၼႆၼႆႉၶႃႈ။ ၸႂ်ႈ ၸႂ်ႈ ၸႂ်ႈၶႃႈၼေႃႈ။ ဢေႃႈၶႃႈ ၶႃႈ ယၢမ်ႈ ႁူမ်ႈႁွမ်းၸွမ်း ၵူႈပီ ၵူႈပီ 4-5 ပီဢေႃႈ။ ဢဝ်လူဝ်း လူဝ်း ဢၼုမေႃးတၼႃႇ သႃႇထုၼေႃႈ။ ၽွၼ်းလီၵႆႉႁဵတ်းဝႆႉ ၶႃႈ ၵုသူဝ်ႇၸႂ်ႉလႆႈၸၢမ်ႇလႆႈၸၢတ်ႈၼႆႉၸၢတ်ႈၼႃႈၼေႃႈ။ ၵူႈပွၵ်ႈၵႂႃႇႁူမ်ႈႁွမ်းပွင်တီႈလႂ်လႃႇ။ ဝဵင်းၵုမ်ၵၢမ်ဢေႃႈ။ ဢေႃႈ တီႈဝဵင်းၵုမ်ၵၢမ် လႆႈၶႃႈ လႆႈၶႃႈ။ ပေႃးလိူၼ်ႁူၺ်ႇတီႈ 1 တီႈ 2 ၵေႃႈ ၵႂႃႇႁူမ်ႈႁွမ်းပွင်လႆႈယဝ်ႉၼႃႇ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းယဝ်ႉၶႃႈ။ မႂ်ႇသုင် ယိၼ်းလီၶႃႈ ဢၼုမေႃးတၼႃႇ သႃႇထု မႂ်ႇသုင်ၶႃႈ။ ၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈ ၶႃႈ မႂ်ႇသုင်ၶႃႈ။ ပေႃးၸိူင်ႉၼႆၶႃႈ ၶႂ်ႈထၢမ် ၶႃႈ တေၵႂႃႇပုၵ်ႉၸေႃႇတဵၼ်း တီႈၽယဝ်းၼႃႇ မီးတီႈလႂ်ၶႃႈ ပေႃးၸိူင်ႉၼႆၶႃႈ။ ၵႂႃႇတီႈဝတ်ႉၽြႃးၸဝ်ႈတူၼ်လူင်ၶႃႈ။ ဢေႃႈ လွၵ်ႇၶဵၼ်ၶဝ်ၼႂ်းယုၵ်ႉၵိူဝ်ႇမၼ်းၵေႃႈ ႁူႉၶႃႈၼေႃႈ။ ဝတ်ႉသီၶူမ်းၶမ်းၼႆလႄႈလုၵ်ႈ။ ဢေႃႈ ဝတ်ႉသီၶူမ်းၶမ်းၼႆႉ ၶဝ်ၶဵၼ်ဝႆႉ ၶဝ်ႈၵႂႃႇၼႂ်းထမ်ႇမယုင်ႇ ဝိႁႃရထမ်ႇမယုင်ႇယဝ်ႉ ၶဝ်ႈၵႂႃႇယဝ်ႉ တေယူႇတၢင်းၼႂ်းၼၼ်ႉၼႃႇ။ ဢေႃႈ ၶႃႈ ၶႃႈလႆႈၶဵၼ်ဝႆႉဝႃႈ ၶႃႈလႆႈၶွင်ႉၶဝ်ၼၼ်ႉၶႃႈ။ ၶႃႈယူႇၼႂ်းတူဝ်ၽယဝ်းၼႃႇၶႃႈ ၵေႃႈၵႆႉၵႆႉၼွင်လူင်ၼႃႇ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၵႆႉၵႆႉၼွင်လူင်ၼႃႇၶႃႈ ႁဵတ်းၵၢၼ်ထႅဝ်ၼႃႇၶႃႈ ဝႃႈ ၸိူင်ႉၼႆ။ လႆႈ ပဵၼ်ႁၢင်ႈလုၵ်ႈ ၵႂႃႇပုၵ်ႉၸေႃႇတီႈၼၼ်ႈၼႃႇ တီႈၵျွင်းဝတ်ႉသီၶူမ်းၶမ်းၼႆႉၼႃႇလုၵ်ႈ ႁိမ်းၵႂၢၼ်ႉၽယဝ်းၼၼ်ႉၼႃႇ။ ဢေႃႈ ဝႃႈတႃႉ ဝတ်ႉသီၶူမ်းၶမ်း သီၶူမ်းၶမ်း သီၶူမ်းၶမ်း ၶမ်း ၶမ်းလုၵ်ႈ ၶမ်း ဢေႃႈၼႃႇ ၶႃႈလႆႈႁွင်ႉၶဝ်လႆႈ ၶႃႈမႃးႁဵတ်းၵၢၼ်ၸမ်ၸမ်ၼႃႇၶႃႈ လုၵ်ႉၼႃႇ မၼ်းၵႆၼၼ်ႉၼႃႇၶႃႈ မႃးႁဵတ်းၵၢၼ်ၼၼ်ႉၼႃႇ။ ၸႂ်ႈ ၸႂ်ႈ ပုၵ်ႉၸေႃႇတီႈၼၼ်ႈၵေႃႈလႆႈ။ လႆႈဝႃႈ ဢဝ်လုၵ်ႉဢွၵ်ႇၼႆႉ မၼ်းဝၼ်းၽတ်းလႆႈၶႃႈ လႆႈဝၼ်းသုၵ်းၼေႃႈ မၼ်း ၶႅမ်ႉၼႃႇလုၵ်ႈ ဝၼ်းသုၵ်းၵေႃႈ သမ်ႉၶႅမ်ႉလီ သမ်ႉၶႅမ်ႉလီလုၵ်ႈ ဝၼ်းသွၵ်ႈၵျႃႇ ဝၼ်းသုၵ်း ၼေႃႈ ဝၼ်းသုၵ်း ဝၼ်းသုၵ်းၶႃႈ လႆႈဝၼ်းသုၵ်း ငမ်းလီၶႃႈ။ လီ လီ လီ။ ၶႃႈ ၶႃႈၵေႃႈ ၶီႇလူတ်ႉၶိူင်ႈ ၼင်ႈၵဵင်းမႆႇမႃးၽယဝ်း မႃးႁဵတ်းၵၢၼ်ၼႂ်းၽယဝ်းၼၼ်ႉၼႃႇ။ တမ်း လႆႈ လႆႈ ၸဝ်ႈၼၼ်ႉၼႃႇ။ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇ ၼႃႈၵၢၼ်ၼႃႈငၢၼ်း တူဝ်တွၼ်းပုၼ်ႈၽွၼ်းလီၼၼ်ႉၵေႃႈ ၵႂႃႇတႃႇပႆတၢင်းလူင်း ဢလၢင်းလွင်ႈလႄႈ မီးဢမျၢတ်ႈ လွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်းၼႃႇလုၵ်ႈ။ ဢေႃႈၶႃႈ ယိၼ်းၸူမ်းၶႃႈ ပေႃႈၸေး မႂ်ႇသုင်ၶႃႈ သႃႇထု ၶႃႈ သႃႇထု ဢေႃႈၶႃႈ ဢေႃႈၶႃႈ ယိၼ်းၸူမ်း။ ၶႃႈ ၵႃႇရဝႃႇ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူးယႂ်ႇယႂ်ႇၼမ်ၼမ် တေႃႇၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမႄႈႁဝ်းၶႃႈ ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၵႂၢမ်းတႆးႁဝ်းၵေႃႈ မၼ်းမူၼ်ႈမၼ်းပျေႃႇ ၼင်ႇၼႆၶႃႈ။ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ပီႈၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ၵူႈမႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်ႈပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပႆႇပေႃးၸိူဝ်းၸႃႉတွင်ႈထၢမ်ၶႃႈ။ ၵူၼ်းၵႃႉၼၢႆးၶၢႆၵၼ်ၼေႃႈ။ ၶိင်းသထေး ၼၢႆးသထေး ၽူဝ်မေးၸိူဝ်းၸႃႉ ပိူၼ်ႈတေႁဵတ်းပွႆးၵထိင်ႇၵၼ် ပိူၼ်ႈတေႁူမ်ႈႁွမ်းပွင်ၵထိင်ႇၵၼ်ၼႆၵေႃႈ ၵွပ်ႈပိူဝ်ႈၽွင်းယၢမ်း ဢွၵ်ႇဝႃႈ တေဢဝ်လိူၼ် 11 လွင်ႈ 1 ၶမ်ႈ တေႃႇပေႃးထိုင်လိူၼ် 12 မူၼ်း ၼႂ်းၽွင်းယၢမ်း 30 ဝၼ်း 1 လိူၼ်ၼႆႉၵေႃႈ တေပဵၼ်ၽွင်းယၢမ်းပွႆးၵထိင်ႇၼေႃႈ။ ၼိုင်ႈၵျွင်းႁပ်ႉလႆႈ 1 ပၢတ်ႈ။ ၵူၺ်းၼႃႇဝႃႈ ႁဝ်းပဵၼ်ၸဝ်ႈတၵႃႇ ႁဝ်းပဵၼ်ၸဝ်ႈသတ်ႉထႃႇ ႁဝ်းတေလူႇပဵၼ်ပၢၵ်ႇၵျွင်း ႁဵင်ၵျွင်း လႆႈတင်းသဵင်ႈ ၵမ်ဢဵၼ်ႁႅင်းႁဝ်းပဵၼ်လႆႈ။ ၵူၺ်းၼႃႇဝႃႈ ၼိုင်ႈၵျွင်းၼၼ်ႉ ပိူၼ်ႈႁႂ်ႈမီးပွၵ်ႈလဵဝ်ၵူၺ်း ဝၼ်းလဵဝ်ၵူၺ်း ပဵၼ်ၼင်ႇၼႆၶႃႈ။ ၸဝ်ႈတႃႇၼ ယူႇလၢႆတီႈလၢႆတၢင်း မႃးႁူမ်ႈႁွမ်းပွင်ၵၼ် ၼႂ်း 1 ဝၼ်း ဢမ်ႇပဵၼ်သင် ပီႈၼွင်ႉႁဝ်းၶႃႈၼေႃႈ။ ၸဝ်ႈသင်ႇၶႃႇရႁၢၼ်း ပေႃးလႆႈႁပ်ႉယဝ်ႉၼိုင်ႈၵျွင်း တၢင်ႇၵျွင်းပိူၼ်ႈဢမ်ႇႁႂ်ႈၵႂႃႇႁပ်ႉယဝ်ႉ ၼႂ်းၼိုင်ႈၵျွင်း တီႈပဵၼ်ၽူႈၵွၼ်းၵျွင်း ပဵၼ်ၽူႈႁပ်ႉၼႆၵေႃႈ ၵေႃႈတေလႆႈယူႇလူၺ်ႈၵျွင်းၼၼ်ႉ ႁဝ်းတေၵႂႃႇႁပ်ႉထႅင်ႈတၢင်ႇၵျွင်းဢမ်ႇလႆႈ။ ၵူၺ်းၼႃႇဝႃႈ ပေႃးပဵၼ်တပႄးတပၢၼ်းၵႂႃႇႁပ်ႉ ဢမ်ႇပဵၼ်သင် ပဵၼ်ၼင်ႇၼႆၶႃႈ။ လွင်ႈပွႆးၵထိင်ႇ ၵျွင်းပဵင်းလူင်ၼႆႉ ပိူၼ်ႈတေမီးပွႆးၵထိင်ႇၶိုၼ်း ပီတီႈ 7 ယဝ်ႉၶႃႈ။ တေမီးၶိုၼ်ႈၼႂ်းဝၼ်း ပွၵ်ႈတႃႇႁူး ဝၼ်းပုတ်ႉ တီႈ 5 လိူၼ် 12 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉပဵၼ်ၵူၼ်းၵႃႉၼၢႆးၶၢႆၼႄႇ ၽူႈၶႅၼ်ႇၽူႈလူင်ႉလႅၼ်ႇ ပီႈၼွင်ႉတႆးၼေႃႈ မီးတႆးၵေႃႉတႆးသေႇ ၸိူဝ်းၸႃႉပဵၼ် ဢိၼ်ႇၾူႇဢႄႇသႃႇ ၶရီႇဢေႇတိူဝ်ႇ ၸႃႉၸိူဝ်းၼႆႉ မေႃပေႃႉၶႅပ်းႁၢင်ႈ မေႃပေႃႉထၢတ်ႈပုင်ႇ တႃႇတီႈတေဢဝ်ပျႃးၼႄပၼ်ပိူၼ်ႈ တႃႇတီႈတေဢဝ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး မွၵ်ႇလၢတ်ႈၵၼ်မိူဝ်းၼမ်ၼမ်ၶႃႈ။ မိူဝ်းပေႃႉတၢင်းႁၢင်ႈလီ ပီႈၼွင်ႉတၢင်းပဵင်းလူင်ဝဵင်းႁႅင်လူး ပိူၼ်ႈတေႁဵတ်းႁၢင်ႈႁဵတ်းၽၢင် မၢဝ်ႇၵေႃႈလဝ်ႈ သၢဝ်ၵေႃႈႁၢင်ႈလီ ၽိင်ႈထုင်းၵေႃႈၶႅမ်ႉၼႃႇ ၼၼ်ႉၵေႃႈ တၢင်းၵျွင်းပဵင်းလူင် ပိူၼ်ႈတေမီးပွၵ်ႈတႃႇႁူး ဝၼ်းပုတ်ႉ တီႈ 5 လိူၼ် 12 မူၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပုၵ်ႉၸေႃႇၵူႈၵႆႇ တီႈၼင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်းႁႅင်ဢေႃႈ ပုၵ်ႉၸေႃႇၵူႈၵႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်းၽိမ်း သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး တႃႇတီႈတေလႆႈၵူႈၵႆႇတႆး ၼႂ်းဝၼ်းမိူဝ်ႈၽုၵ်ႈ ဢင်းၵၢၼ်း တီႈ 21 လိူၼ် 11 လွင်ႈ 14 ၶမ်ႈ လိူၼ် 11 လပ်း တႆႈပႅတ်ႈၵၼ်ၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်းဢေႃႈ ပုၵ်ႉၸေႃႇၵူႈၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႈ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇ ဝႃႇသၼႃႇ ၵႃႇယ ဝၸီႇ မၼေႃးၵၢမ်ႇ ၼႂ်းၸၢတ်ႈပၢၼ်ၵူၼ်းၶႃႈ ပေႃးႁဝ်းဢမ်ႇႁူႉၸၵ်းၶတ်းသီသုၵ်းသူၺ်လၢင်ႉ ဢမ်ႇႁူႉၸၵ်းလူလွမ်လုမ်းလႃး တၢင်းၵျူဝ်းၸႃးႁဝ်းမွင်ပွၵ်ႈ ပိင်ႇၺႃႇႁဝ်းလီထူၼ်ႈ တၢင်းၶတ်းၸႂ်ၼမ်ထူၼ်ႈ ၺၢၼ်ႇလီတၢၼ်ႇလႂ် ၶတ်းၸႂ်တၢၼ်ႇလႂ် 10 ပီၵေႃႈယဝ်ႉ 20 ပီ 30 ပီ 40 ပီၵေႃႈယဝ်ႉ ပဵၼ်ဢၼ်ၶၢတ်ႇဢၼ်ၵျႃႉ ၵႂၢမ်းမီးႁေလမ် ၶမ်းမီးႁေၵျၢပ်ႈၶႃႈ။ တူၺ်းဢဝ်ၶႃႈ မွင်ၵေႃႉ လုၵ်ႈဢွၼ်ႇမွင်ၵေႃႉ ၵၢမ်ႇၸတႃႇ ဝႃႇသၼႃႇ ထိုၵ်ႇၵုသူဝ်ႇထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၶဝ်ယုမ်ႇယမ် ၶဝ်ၼပ်ႉယမ် ၶဝ်ၵူဝ်းၵႂၢႆး ဝိၼ်ႇဝၢႆႇတူၵ်းယူႇၼႂ်းၼႃႈၵၢၼ်လႂ် တူၺ်းဢဝ်ၶႃႈ။ ဢႃႇယုဢသၢၵ်ႈ တိုၵ်ႉလႆႈ 21 ဢိတ်း 30 ပၢႆဢွၼ်ႇဢွၼ်ႇ ႁွၼ်ႇလႆႈမီးႁိူၼ်းမီးယေး ပဵၼ်ႁိူၼ်းပဵၼ်ယေး လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးၵေႃႈ မေႃယူႇလူၺ်ႈၵၼ်လႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ်။ ပေႃးၸိူင်ႉၼင်ႇၼၼ် လိူၼ်လပ်းၸိူဝ်ႉၶိူဝ်းတႆး ပိူၼ်ႈလႄႉၵၼ် လွႆၵျူဝ်ႇၵျူဝ်ႇပိူဝ်ႈပၼ် ယႃႇပေလႆႈၵၢတ်ႇလႆႈၵျႃႉ တႃႇတီႈတေၵူဝ်းၵႂၢႆး ၽႂ်ၸပ်းတဵၼ်းတႆႈ ဝၼ်းဢင်းၵၢၼ်း တီႈ 21 ၸုမ်ႈၽႂ်ၸုမ်ႈမၼ်း ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း။ မိူၼ်ၼင်ႇႁဝ်းတေႁဵတ်းႁၢင်ႈႁဵတ်းၽၢင်ၼႆႉ ႁဝ်းဢမ်ႇပႆႇလႆႈသုၵ်ႈၼႃႈ ဢမ်ႇပႆႇလႆႈၶတ်းသီသုၵ်ႈသူၺ်လၢင်ႉၼႃႈႁဝ်း ႁဝ်းတေမႃးတႃးမုၼ်တႃးၽွင် တႃးသၼပ်ႉၶႃးမုၼ်ၽွင် ၵႃႈၶၼ်မၼ်းယႂ်ႇတၢၼ်ႇလႂ် ႁွမ်တၢၼ်ႇလႂ်သေတႃႉၼႆၵေႃႈ ၵႅပ်ႉလဵဝ်ၵူၺ်းၶႃႈ။ မၼ်းၵေႃႈယူႇၸွမ်းႁဝ်း ၸူဝ်ႈၵေႃႈယၢဝ်း ၵၢဝ်းၵေႃႈႁိုင်ဢမ်ႇလႆႈ။ ႁဝ်းၵႂႃႇႁဵတ်းၵၢၼ်ႁိူဝ်ႉမႃးႁိူဝ်ႉလႆ ၶႆႈယွႆႉ ဢမ်ႇပႆႇလႆႈဢၢပ်ႇၼမ်ႉ ဢမ်ႇပႆႇလႆႈၶတ်းသီသုၵ်ႈသူၺ်လၢင်ႉ ဢမ်ႇပႆႇလႆႈသႂ်ႇသပျႃး ႁဝ်းတေသႂ်ႇမုၼ်သႂ်ႇၽွင် မုၼ်ၽွင်ၵႃႈၶၼ် တၢၼ်ႇၽူဝ်းယႂ်ႇတၢၼ်ႇလႂ်ၵေႃႈယဝ်ႉ မၼ်းၵေႃႈ ဢၢႆႁွမ်မၼ်းၼၼ်ႉ မၼ်းဢမ်ႇၶၢမ်ႇလႄႈ တၢင်းဢၢႆမဵၼ်။ ၵၢမ်ႇၸတႃႇၵူၼ်းၵေႃႈ မိူၼ်ၼင်ႇၵၼ်။ ပေႃးႁဝ်းလႆႈၶတ်းသီ သုၵ်ႈသွႆႈလၢင်ႉပႅတ်ႈ ၼႂ်းဝၼ်းလိူၼ်လပ်းယဝ်ႉ မၼ်းတေႁဵတ်းႁႂ်ႈ ၵၢမ်ႇၸတႃႇဝႃႇသၼႃႇႁဝ်း ဢမ်ႇမဝ်းဢမ်ႇမွင် တူၵ်းထွင်ႇဢယွႆႇ ၵႃႈႁိုဝ်ၼႃႈၵၢၼ်လႂ်သေတႃႉၼႆၵေႃႈ ပိူၼ်ႈဢိုပ်းႁဝ်းမီးၵိၼ်ၶႃႈ၊ ပိူၼ်ႈယုပ်ႈယွမ်းႁဝ်းတူဝ်ႈတွၼ်း ပုၼ်ႈၽွၼ်း ႁူႉၸၵ်းလုမ်းလေႃးလုမ်းလႃး ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်းၶႃႈဢေႃႈ။ ပီႈၼွင်ႉႁဝ်းၶႃႈ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ပုၵ်ႉၸေႃႇလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႉရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈၶႃႈဢေႃႈ။ ၸူမ်းၸွမ်းပီႈၼွင်ႉတၢင်းဝဵင်းၵဵင်းႁၢႆးၼေႃႈ။ ႁဝ်းၶႃႈတေၵႂႃႇပုၵ်ႉၸေႃႇၶွင်တႄႉတႄႉ ၵူႈလႄႈၵူႈပႃႈ တႃႇပေႃးၸေးလေး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂႆႇလႆႈ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်ၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈ သၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႉၸေႃႇလႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ร้านค้าชุมชนวัดร่องขุ่น တီႈမီးတိုၵ်း သူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႉၸေႃႇတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈၽႃႉၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႉ ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႉၸေႃႇတီႈၼၼ်ႈ။ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇ ၵျွင်းဝတ်ႉၽြႃးသိင်ဢေႃႈ၊ ၵႂႃႇဝႆႈၽြႃး ၵႂႃႇႁပ်ႉၶၢမ်ႇ တုင်းသုင်းသွင်ႇ ပိၼ်ႇၸသီႇလ ႁႃႈပႃး ၵျူဝ်းၸႃး ၶဝ်ႈၵမ်ႇမထၢၼ်း ပႃးပေႃႇၸေးလေး ၸူမ်းၼႃႇ ဢၼုမေႃးတၼႃႇ သႃႇထုၼေႃႈ။ ၵျွင်းဝတ်ႉၽြႃးသိင် ပိုတ်ႇၽုၺ်ႇ ၵူႈမိူဝ်ႈၵူႈဝၼ်း တေမႃးတႆႈၵၢင်ၶမ်ႈၵေႃႈ တၼ်းလႆႈလီၶႃႈၼေႃႈ။ တႆႈပႅတ်ႈၵၼ်မိူဝ်ႈၽုၵ်ႈၶႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇ လုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ မိူဝ်ႈၽုၵ်ႈ ပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်း တီႈ 21 ၼႂ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 11 လွင်ႈ 14 ၶမ်ႈ။ မိူဝ်ႈၽုၵ်ႈ ပဵၼ်ဝၼ်းသုတ်းသဵင်ႈလိူၼ် 11 ပဵၼ်လိူၼ် 11 လပ်း ပီႈၼွင်ႉႁဝ်းၶႃႈၼေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးမႃးႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈ ၵေႃႈလႆႈလီၶႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၼေႃႈ။ လိူၼ်လပ်း ၸိူဝ်ႉၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵၼ်ယူႇယဝ်ႉ။ ၵူၺ်းၼႃႇဝႃႈ ပိူၼ်ႈလႄႇၵၼ် သၢႆၶူၼ်ႁူဝ်ပႅတ်ႇ လွႆးၵဵဝ်ႇ ၵဵဝ်ႇပိူဝ်ႉပႅတ်ႇ တႆႈဢၢင်းတႆႈတဵၼ်း တႆႈတဵၼ်းတႆႈဢၢင်း ၵမ်ႈၼမ်ၼမ် ပိူၼ်ႈတေလႄႇၵၼ်ၽိတ်းပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ လႆႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆးၵဵဝ်ႇ ၵဵဝ်ႇပိူဝ်ႉပႅတ်ႇၵၼ်ပႃး ပီႈၼွင်ႉႁဝ်းၶႃႈ။ ဢၢင်ႇၵႃႇၶိူဝ်းတႆး ပိူၼ်ႈလႄႇၵၼ် သိုဝ်ႉၶိူင်ႈၸၢၵ်ႈ ၵူႈသမ်ႇၵူႈလွင်ႈ တၢင်းတိမ်ႇလီ တူၵ်းသႂ်ႇတီႈၽႆးပႃး ဢမ်ႇလႄႇဢမ်ႇလီ တေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၽႆးၵျွင်းၽႆး တီႈၽဝ်ထၢၼ်ႇၽဝ်ထုၼ်လႄႈ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းပႃး မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီတေၸႃႉၶၢမ်ႇသၢင်ႇၺၢပ်ႈၸၢင်းပႃး ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇပႆႇမႃး ၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃ ဢမ်ႇလီတေၸႃႉသိုဝ်ႉမႃႉ မႃလဵင်ႉ ပဵၼ်ၼင်ႇၼႆၶႃႈ။ တႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် လွႆးၵျူၼ်ႇ ၵျူဝ်ႇပိူဝ်ႇပႅတ်ႈ ၶႅမ်ႉလီၼႃႇ ဢမ်ႇဝႃႈမိူင်းတႆးလႄႈမိူင်းထႆး။ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈဢေႃႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၵူဝ်းၵႆႇလႆႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႆႈပႅတ်ႈဝၼ်းလဵဝ်ၵၼ်ၶႃႈ။ ဢင်ႇၵႃႇ တီႈ 21 လိူၼ် 11 လပ်းတႆႈပႅတ်ႈ ပွၵ်ႈတႃႇႁူႉ ဝၼ်းပုတ်ႉ တီႈ 22 လိူၼ် 12 မႂ်ႇၶိုၼ်း 1 ၶမ်ႈ တႆႈဢဝ်ၶိုၼ်းၶႃႈ တင်းမိူင်းတႆးလႄႈမိူင်းထႆးဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်း တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမဵဝ်းႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၶေႃႈယွၼ်း သူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈသူးတွင်းထိုင် မိူဝ်ႈလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇၽႆႇၸပ်းတဵၼ်းတႆႈ သၼ်ႇတႃႇၵၢင်ၸႂ် တီႈပၢတ်ႈထၼႃႇ ၶႂ်ႈလႆႈၶႂ်ႈမီး ၶႂ်ႈပဵၼ်ၶႂ်ႈၵတ်းၶႂ်ႈယဵၼ် ၶႂ်ႈတူဝ်းၶႂ်ႈတွၼ်း ပုၼ်ႈၽွၼ်းတဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႇ ႁႂ်ႈမျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၽွၼ်းလီပိတ်ႉပဵၼ်မင်ႇၵလႃႇ မျႃႉထွၵ်ႇမျွၵ်ႈပၼ် ၸဵမ်လုၵ်ႈၸဵမ်လၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းလႆႈမျႃႉထွၵ်ႇမျွၵ်ႈပၼ်ယဝ်ႉၵေႃႈ ႁႂ်ႈပီႈၼွင်ႉႁဝ်းၶႃႈ ႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈသေလႄႈ တင်းၽူဝ်တင်းမေးၵေႃႈ လႆႈပဵၼ်ၶိင်းသထေး ၼၢႆးသထေး ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုမ်ႇဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မၢဝ်ႇၶီမၢဝ်ႇငဝ်း မၢဝ်ႇထုၵ်ႇၼီႈ မၢဝ်ႇၼႃႈဢမ်ႇၵီႈ မၢဝ်ႇလွင်ႈသုမ်း မၢဝ်ႇၵူၼ်းၵုမ်းပဵၼ် မၢဝ်ႇလႅၼ်သၢဝ်း မၢဝ်ႇၵႆႉၶႆႈၼၢဝ် မၢဝ်ႇႁႅင်းဢုၼ်ႇ မၢဝ်ႇသိူဝ်း မၢဝ်ႇမူၼ်ႈ မၢဝ်ႇၼိူဝ်ပွႆး မၢဝ်ႇၵျေႃႇၵူၺ်းပဵၼ် မၢဝ်ႇထီႇၼႄႇ မၢဝ်ႇမီးလိၵ်ႈၶဵဝ်ႈ မၢဝ်ႇလဵၼ်ႈၸူး မၢဝ်ႇဢူမ်ပူႇပဵၼ် မၢဝ်ႇပၢၵ်ႇလႅင် မၢဝ်ႇၸၢင်ႈၶႅၼ်ႇပဵၼ် မၢဝ်ႇသၢဝ်ၸၢင်ႈ မၢဝ်ႇဢွၵ်ႇတၢင်းပဵၼ် မၢဝ်ႇႁႃငိုၼ်းတီႈၵႆ မၢဝ်ႇသူပ်းၵႂၢမ်းၼမ် မၢဝ်ႇမဝ်းလဝ်ႈ မၢဝ်ႇၶႂ်ႈမီးၶဝ်ႈ မၢဝ်ႇႁဵတ်းၼႃး မၢဝ်ႇလမ်းသေႃးပဵၼ် မၢဝ်ႇတီႈႁႆႈ မၢဝ်ႇၸႂ်လမ်းၼႃႈတူႇ မၢဝ်ႇၼႃႈႁူၸႂ်ပီး